ဢွၼ်ၼႃႈ ယွၼ်းတွၼ်ႈၶိုၼ်းသူၼေႃႈ ၸၢႆးပီႈၸဝ်ႈယၢင်ႇပႄႇ မီးၵေႃႉဢဵတ်းလူၼႄ ႁပ်ႉပီႈဝႃႈၼေႃႈ။ သင်ၼႆၵေႃႈ ပီႈၸၢႆးသၢင်ႇၸိင်ႇၵေႃႈ ပဵၼ်ပီႈၼႃႇ ယင်းၶိင်ႇတီႈၶႃႈ ဢႃႇတႃႇမိူဝ်ႈလႅင်း 12 ၼေႃႈ ပီႈၵေႃႈ တိုၼ်းထွင်ႇမႃးထိုင်မိူင်းသၢႆး ၶမ်းႁၢႆၵေႃႈ ပဵၼ်ပီႈသၢင်ႇ ဢမ်ႇၼၼ်ၵေႃႈ ၸၢႆးပီႈမႃးၶဝ်ႈၵႄႈမႆႈၼႆ ႁဝ်းၼွင်ႉလႆႈထူပ်းသူၼေႃႈ။ ပီႈၼွင်ႉၼမ်ႉႁူးၼေႃႈ ပီႈၼွင်ႉၼမ်ႉႁူးမိူင်းသၢႆးၼေႃႈ လူတ်ႉပီႈလဵၵ်ႉတေဢွၵ်ႇယဝ်ႉၼႆဝႃႈၼေႃႈ ႁႂ်ႈလူတ်ႉပီႈလဵၵ်ႉတေဢွၵ်ႇ 8 မူင်းၼေႃႈ ႁဝ်းပႃး သင်ဝႃႈၼႆ တီႈပီႈၸၢႆးသၢင်ႇၸိင်ႇၵေႃႈ ပဵၼ်ပီႈၸဝ်ႈထွင်ႇၵေႃႈထွင်ႇၵၼ် ငိၼ်းၶဝ်ႈၼႂ်းႁူဝ် သူဢိူဝ်ႈ သဵင်ၼွင်ႉယိင်းပီႈမႃးၵွင် ထုင်ႉမိူဝ်းလၢတ်ႈတႅင်းပီႈႁဝ်းၼႆႉမၼ်း ယၢမ်းၼမ်တွၼ်းယဝ်ႉပီႈၼၢင်းတွၼ်း။ မႃးၸွမ်းႁဝ်းမိူဝ်ႈဝႃးလူး။ သင်ဝႃႈၼႆ တီႈပီႈၶႃႈမၼ်းတင်းတႃႇ ထွမ်ႇသီႇလႅင်ၵႃႇ သဵင်ၼုမ်ႇၼၢင်းဢွၼ်ႇပီႈႁဝ်းၼႃႇပီႈၼႃႇ သူပီႈမီးတီႈလႂ်ၵေႃႈ သႃႇယႃႇငဝ်ႈၼွၼ်းၼႃႇပီႈငဝ်ႈၼွၼ်း။ ဢၼ်ၼၼ်ႉၼႆႉ သဵင်ၼွင်ႉမွၼ်းဝႃႈ သူပီႈမႃးလႆႈမီး ၸူႉႁၵ်ႉၸူႉပႅင်း ထုင်ႉမႅင်းဢၼ်ၼႆႉသေၶႃႈ ၸဝ်ႈႁႃၸၢႆးပိမ်ႇၼႆႉ ၶိုၼ်းပၵ်းၶိုၼ်းပဵၼ် မိူဝ်ႈယူႇၶမ်းႁေႃမႄႈၼႃႇၼေႃႈ။ သင်ဝႃႈၼႆ တီႈပီႈၸၢႆးပႃႈၼွင်ႉၵေႃႈ ပဵၼ်ပီႈၼႃႇ ၼႃႇမႄႈပၢင်လိၼ် ထုင်ႉမိူင်းသဵဝ်ႈၶမ်းၵေႃႈ ပဵၼ်ပီႈၸဝ်ႈ ၸၢႆးယူႇ ၸၢႆးသႅင်ၶမ်း ပီႈယူႇပၵ်း 12 ႁႃႈသူဢေႃႈ။ ၼႂ်းတီႈပီႈထၢင်ႇၵႂႃႇထၢင်ႇၵႂႃႇၼႆႉ ပီႈၼွင်ႉၼၼ်ႉ ၵီႈၼွၼ်းၶွင်သဝ်ႁွႆ ဢေႃႈ ၶိုၼ်းမႃးလီဝႃႈလႃႈ ၵူႈၸႂ်ယူႇလိၼ်ထုင်ႉၵွင်ၶႃႈ။ ၶႄႇဝႃႈလႃႈ ၵေႃႈၸႂ်ႈ ပီႈသူတွၼ်ႈပၼ်ၼွင်ႉမႃးၼႆဢိူဝ်ႈ ပီႈသူလၢတ်ႈလႅၼ်ၵေႃႈသူင်ႇ ပီႈမႃးလၢတ်ႈတွမ်ၵေႃႈႁေႃႈယူႇမႃး ၼုမ်ႇၼုမ်ႇဝၢၼ် သႅင်ၼွင်ႉယွၼ်းတွၼ်ႈသူသူ မွၵ်ႇၸဵတ်းလုၵ်ႈဝၼ်း ပိူဝ်ႈတီႈၼေႃႈ။ သင်ဝႃႈၼႆ တီႈပီႈၸၢႆးသၢင်ႇၸိင်ႇ လီပီႈၸၢႆးပႃႈၼွင်ႉၵေႃႈ ပဵၼ်ပီႈၼႃႇ ၼႆၵေႃႈ ႁႂ်ႈပီႈၵႃႈယူႇလီၵိၼ်ဝၢၼ်ပီႈ ယႃႇႁႂ်ႈၸိုဝ်ႈ ယႃႇႁႂ်ႈၼၼ်ႉ ႁၼ်ထူပ်းၺႃး ၽႃႈၵေႃႈယႃႇလူင်း ပီႈဝႆႉ ပေႃးလႆႈမီးၵေႃႈ မိူဝ်းၶဝ်ႈၵႂၢမ်း ၽႃႈၵေႃႈပၼ်ဢူၼ်ႈဢူၼ်ႈ သူၼ်ႇသူႇပီႈၸိုင် ႁႂ်ႈၸဵဝ်းမႅၼ်ႈၸဵဝ်းမၢၼ်ႇၵႂႃႇၼေႃႈ။ လၢၼ်ၶမ်းၼႆႉ ၸၢႆးပီႈၽၢတ်ႇၶႂႃမႃးယဝ်ႉ ပီႈမီးတႃႇလၢႆပီၼႃႇ ပီႈၼႃႇၼေႃႈ။ သင်ဝႃႈလႆႈတီႈတူၺ်းၵႂႃႇ ပီႈၼၢင်းထူၺ်ႈ ပီႈၸၢႆးပႃႇ လႆႈၵႂႃႇ ပေႃးလႆႈၵႄႈယဝ်ႉ ၵႄႈထႅင်ႈ ပီႈႁႂ်ႈမၼ်းႁႅင်းဝႆႉ လဵၵ်ႉထူၺ်ႈဝၼ်းၸဝ်ႈယႄႈ ပေႃးမႆႈမႅၼ်ႈ သႅင်ႁဝ်းယိင်းသိုပ်ႇတွင်း မႅၼ်ႈပၼ်သူလႆႈ။ သင်ဝႃႈမိူဝ်ႈဝၼ်းတွၼ်ႈတႃႇ ၶႃႈဢွၼ်တွၼ်ႈဝၼ်းမိူဝ်းၼႆႉ ပီႈၼႆႉၵေႃႈ ၽူဝ်လႄႈမေးၵေႃႈ ၼွၵ်ႈၵၼ်မႃးႁဵတ်းလူႇ သူၵိၼ်မႃးၸႂ်သွႆးႁႅင်း မီးတႄႉၸႃႉသဵင်ႈထုင်ႉဝဵင်းလၢၼ်ၶမ်း ၼင်ႇၵၼ်ၵေႃႈ ၸၢႆးပီႈမႃးၸွႆႈပၼ်ႁႅင်း။ ၶႃႈမႃးၵေႃႈ ပဵၼ်ပီႈၽူဝ်လႄႈမေး ၸင်ႇႁႂ်ႈမေႃႁၵ်ႉၵၢပ်ႈပႅင်းၼႃႇၼေႃႈ ပီႈၸဝ်ႈ ၼႂ်းၶမ်ႈလႅင်းၶမ်ႈလႅင်းၼႆႉ ဢူၺ်း ၵူႈၶိင်းၶႃႈ။ ဢေႃႈ ပီႈၸဝ်ႈ ၽူဝ်လႄႈမေး လႆႈပဵၼ်သိတ်ႉၸႃႇမၢၼ်ႇ ၵၼ်ၵေႃႈ ၸင်ႇႁႂ်ႈသုတ်းသေႃးသုတ်းပၢၼ် ယႃႇပေႁႂ်ႈမၼ်းလႆႈလွႆးၽၢတ်ႇ တိင်ႇပိူင်တၢင်းၵၼ်ၵႂႃႇၼႃႇၼေႃႈ။ သင်ဝႃႈၵမ်းၼႆႉ ၶွင်ၵေႃႉၶွင်ပၼ်ၼႃႇ ပီႈၸၢႆးထုၼ်းပႃႇ ပီႈဢိူင်ႇမႃးတႃႇပီႈ ၵမ်းၼႆႉ လဵၼ်ႈၸိင်ႇၸႃႉ ၼွင်ႉတီႈယဵပ်ႇယၢင်ႇ သၢႆၶူဝ်းသုတ်း ၽွင်ႈၵႂၢမ်းဝၢၼ် ၶိုၼ်းတွၼ်ႈပၼ်ပီႈႁဝ်းၶဝ်ၼေႃႈ။ ၼႆႉတႄႉ ပီႈၸၢႆးထုၼ်းပႃႇ ၶႃႈၵေႃႈပဵၼ်ပီႈၸဝ်ႈ သူၵေႃႈယႃႇႁႂ်ႈမီးလွင်ႈတၢင်းငဝ် ႁဝ်းၵေႃႈယႃႇႁႂ်ႈမီးလွင်ႈတၢင်းငဝ် ၼႆၼႃႇ သႅင်ၼွႆႉယိင်းပဵဝ် ၶူဝ်းသုပ်းလိၵ်ႈၵႂၢမ်း ၽၢၵ်ႇပၼ်ပီႈၶိုၼ်းတူၺ်း။ ၸၢႆးၵေႃႈပဵၼ်ပီႈၸဝ်ႈ သူပီႈမီးတီႈလႂ်ၵေႃႈ ၸင်ႇႁႂ်ႈပုၵ်ႉၶိုၼ်ႈတူဝ်ၼႃႈၸၢႆးၼႃႈ ႁႃၶိုင်ၶူးၶဝ်ငိုၼ်းလႄႈၶမ်း ႁႂ်ႈပေႃးၽတ်းတၢမ်ၸီႇပႃႇလမ် ႁႂ်ႈဢမ်ႇတဵင်တဵၵ်းတၢင်းသူႇ ၸင်ႇႁႂ်ႈမၼ်းၼင်ႇၵႂၢမ်းၼေႃႈ ၽၢၵ်ႇပၼ်ပီႈယိင်းၶဝ်ၼႆႁူႉ ၼႆၼႃႇ ၼႆၼႃႇၼေႃႈ။ သင်ၼႆတႄႉ ပီႈၸၢႆးထုၼ်းၼေႃႈ ၵေႃႈပဵၼ်ပီႈၼႃႈ လႄႈၸိင်ႇၸၢႆးၼမ်ႉၼွင်ႉဢွၼ်ႇ ပီႈသူမၢင်ႇၵလႃႇ တၼ်ႇယႃႇ ၵွၼ်ႇလီၶမ်း ၵေႃႈပဵၼ်ပီႈၼႃႈ ႁဝ်းၼွင်ႉၶိူဝ်းၶႆႇသူ ပီႈၸၢႆးသင် ၶုၼ်ပီႈယူႇတွၼ်ႈမိူင်းၽၢင်ၼေႃႈ။ တၢဝ်ႇပၵ်းလူင်းမႃးလႆႈလႄႈဝူၺ်း။ ၼႆႉတီႈၵွၼ်ႇၶိုၼ်းလႆႈသႂ်ႇၵေႃႈပဵၼ်ပီႈၸဝ်ႈ လႄႈၼႆႉၸိုင်သႅင်ၼုမ်ႇၼၢင်းဢွၼ်ႇ ပီႈၶိုၼ်းၶႆႈၶိုၼ်းၶၢင် ဢၼ်လႆႈသႂ်ႇပီႈမီးၽၢႆႇလႄႈမီး။ ပီႈၵေႃႈလႆႈလႄႈၸိုင်သႅင်ၼုမ်ႇၼၢင်းဢွၼ်ႇ ပီႈထၢင်ႇၵႂႃႇ ၵၢၼ်ၺႃႇသႅင်ၼွင်ႉမၢၵ်ႇၶႆႈ တီႈၼႆႈသူပႆတွင်း ထွမ်ႇဢဝ်ပီႈတွၼ်းၶိုၼ်း။ ၸၢႆးၵေႃႈပဵၼ်ပီႈသၢဝ်ၽွင်ၼွင်ႉ တီႈလႆႈမိူဝ်ႈၼႆႉ သူပီႈၼႆႉၵေႃႈမႃးတွၼ်ႈပၼ်ၸိင်ႇ ဢိၼ်းတွတ်ႈထူင်တွတ်ႈထွင် ၼေႃႈ ဢၵျွင်းဢသၢႆး ပီႈၼႆႉၵေႃႈမႃးၶဝ်ႈပွႆး ယုမ်ႉထႅင်ႈလၢတ်ႈလွႆးဢွၼ်ႇၸွင်ႇယႂ်ႇ ပေႃးမႂ်ႇမႂ်ႇၼႆႉ တီႈဝၼ်းၼႆႉ သူလႄႈႁဝ်းတေလႆႈၵႃႈၵၼ် သူလႄႈႁဝ်းၵေႃႈတေလႆႈၵႃႈၵၼ်ယဝ်ႉၼေႃႈ။ သင်ဝႃႈၼႆတႄႉ ပီႈၸၢႆးတွင်းၶိုၼ်းလႄႈ ၶမ်းၵေႃႈပဵၼ်ပီႈၼႃႈ ပီႈပၢင်ဝႃႈၼႆ လိၵ်ႈၸႃႇၸႃႇ ပီႈပၢင် သုတ်းလၢတ်ႈဝႃႈ မုင်ႈမွင်းပႆမႃး မၢင်ႇသီႇငိၼ်း ပီႈႁဝ်းၵူႈၶိုၼ်း ၵူႈၶိုၼ်းလႆႈထၢင်ႇ ၵေႃႈပဵၼ်ပီႈၸဝ်ႈမၼ်းၵေႃႈမီးတၢၼ်ႇ ပေႃးၸၼ်လႅင်းသႅင် သူၶႃႈမႃးယိၼ်းသူၼႂ်းၸႂ် ပီႈႁဝ်း ယႃႇပေၼႅင်ႈၼႃႈပီႈၼႃႈၼေႃႈ။ ၼႆႉ တႃႇပၵ်းလူင်းဝၢၼ်ႈတူႈႁဝ်းဢိတ်းၼိုင်ႈဝႃႈ။ မိူဝ်ႈၼႆႉ ၼွင်ႉပီႈတေယၢၼ်သူၶိုၼ်းမႃး တေႃႇသူင်ႇၵႅမ်ၶိုၼ်းသႂ်ႇၵေႃႈ ပဵၼ်ပီႈဢသၢၵ်ႈ ၶမ်းၵေႃႈ ၸင်ႇလႆႈပေႃးလၢတ်ႈတၢင်းမႆႈတၢင်းယၢပ်ႇ ၶွႆႈၼွင်ႉဝႆႉၽၢတ်ႇယၢၼ်ပီႈမႄႈ ၵႂႃႇၵႆၵႆၼေႃႈ။ ၶႂ်ႈဢဝ်ၼမ်ႉပႃမႃး တဵမ်မႃး။ သင်ဝႃႈပႆပႆၼႃႈ ၸိူင်ႉၼႆ ၼွင်ႉပီႈလႆႈတိင်းပီႈမႄႈၵေႃႈယင်း ယႃႇပေလႆႈမီးၼွင်ႉတၢင်းမႆႈမွင်ယဝ်ႉ။ ဢဝ်လႄႈ ၽၢတ်ႇတႄႉ ၵူၼ်းတႄႉ ၵူၼ်းတႄႉၶႃႈ ထမ်းႁႂ်ႈၽၢတ်ႇ ဢဝ်လႄႈ ၵမ်းၼႆႉ လိုၼ်းၸိင်ႇသႅင်ၼွမ်ၼၢင်းဢွၼ်ႇ ပီႈတေၶႂ်ႈၽၢၵ်ႇမွၵ်ႇဝႃႈ တွၼ်ႈတႃႇပီႈၼၢင်းၶဝ် ၵေႃႈပဵၼ်ပီႈဢသၢၵ်ႈ ဢၼ်လႆႈသင်ပႆၵႂႃႇမႃးလဵၼ်ႈ ၸိင်ႇသႅင်မၢင်ႇတေၶႂ်ႈၶိုၼ်းၶိုၼ်း။ ဢဝ်လႄႈ ၶႂ်ႈတိတ်းတေႃႇမႃး ၽႅၼ်ႇလွႆးလွႆး။ ၼၢင်းသူၺ်ႇ ၼၢင်းသူၺ်ႇ မီးဢေႃႈ လၢၼ်မႃးႁႃၼွင်ႉပီႈ ၼၼ်ႉၸႂ်ႈၼေႃႈ ၵူၼ်းၶဝ်ၵေႃႈဝႃႈ ၶႃႈမႃးၵေႃႈပဵၼ်ပီႈၼႃႇ ၶႃႈၵေႃႈပဵၼ်ပီႈၶႃႈ ႁဝ်းၼွင်ႉတေလႆႈတိၼ်ၵႂႃႇမိူဝ်းၵေႃႈ ဝႆႉၵႃႈႁဝ်းၼွင်ႉယိင်းပီႈယွၼ်းသၢင်ႈ ပၼ်ၶေႃႈပၢင်ႇႁႂ်ႈၶၢမ်ႇပီႈပေႃးလႆႈဢဝ်မွၼ်းယေႃးသႃႇ ယႃႇပေမီးလွင်ႈယေႃးၵႃႇ မႃးတဵင်ႈယႃႈတူဝ် ႁဝ်းၼွင်ႉသူမင်ႇၵလႃႇ ပၼ်ၵေႃႈမီးလႆႈတင်းၽူဝ်ၶႃႈၼႃႇၼေႃႈ။ သင်ဝႃႈၼႆတႄႉ ပီႈၼွင်ႉၶဝ်ၵေႃႈပဵၼ်ပီႈၼႃႇ ႁႂ်ႈပေႃးလႆႈမိူဝ်းပွမ်လၢၼ်ႇပွမ်လၢဝ် မီးၸေႈၶႂႃႉၶၢဝ် မီးငဝ်းမႃးပီႈ ႁႂ်ႈပီႈပဵၼ်ၵူၼ်းၸႂ်လီ ပၼ်ႁႂ်ႈလွင်ႈလဝ်ႈၵေႃႈပဵၼ်ပီႈဢသၢၵ်ႈ ၽႂ်ယၢၵ်ႈတူၺ်းၵေႃႈပေႃးမိူၼ် မိူင်းဝႆႉၵမ်းလႅဝ်ၵႂႃႇၼေႃႈပီႈၼေႃႈ။ ဢၼ်ၼႆႉၶမ်းၵေႃႈပဵၼ်ပီႈၸဝ်ႈ သႅင်ၼွင်ႉယိင်းလၢတ်ႈပၼ် တီႈၵေႃႈဢိတ်းၵေႃႈ ပီႈၶႂၢင်ႉပၼ် ယႃႇပေသိုင်ႈၼႃႈပီႈပီႈသေ။ ၼႆႉတီႈၶမ်းသႂ်ႇပီႈၼႃႈ ၵမ်းၼႆႉၼၼ်ႉၸိုင် သႅင်ၼုမ်ႇၼၢင်းဢွၼ်ႇပီႈၶိုၼ်း ၶႂ်ႈသူးပီႈသၢႆၼၼ်ႉ တေႃႇၵေႃႈပဵၼ်ပီႈၵွၼ်ႇလႄႈ သႅင်ၼုမ်ႇၼၢင်းဢွၼ်ႇပီႈၼႆႉၵေႃႈ ဝၢင်းပႆထူပ်းတေႃႇသူၼႂ်းတၢင်းၶိုၼ်း။ ၵမ်းၼႆႉ ဝၼ်းၵွႆတႄႉယဝ်ႉ။ သႅင်လိၵ်ႈၼႃႈလႃႈၼႃႈလဵၼ်ႈ ပီႈၸဝ်ႈၼေႃႈ ၶမ်ႈၶိုၼ်းၼႆႉ သူၵေႃႈမႃးၶဝ်ႈပွႆး ၼွင်ႉၼႆႉၵေႃႈမႃးၶဝ်ႈပွႆး ၼွင်ႉယိင်းပီႈႁဝ်းပႂ်ႉတူၺ်း ၼႃႈမၼ်းၼႃႈမၢၵ်ႈ မၢၵ်ႈၼႃႈတႃၵႅင်ႈၵၢင် လိၵ်ႈၼၢင်းၼွင်ႉဢမ်ႇလႆႈတူၺ်းမဵဝ်း ထူပ်းတေႃႇသူၼႆႉၼၢင်းၼႃႈပေႃးမွင်ၼႆၼႆၼႃႈ။ ဢဝ်ၶႃႈ ယွၼ်းၶႃႈ ၼႃႈ ဢူႈႁူဝ်ၵူၼ်း ဢၵျၢၼ်ႇ ဢဝ် ၼူၵ်ႉပီႈဢွၵ်ႇႁဝ်း ၶိုၼ်ႈၸူး ၶိုၼ်ႈၵႂႃႇႁႃ သဝၼ်းၼႆႉ တီႈပီႈၸၢႆးၼႆႉ ၵေႃႈပဵၼ်ပီႈၼႃႈ ၼွင်ႉပီႈၼႆႉၵေႃႈ သုမ်းသမ်ႉၼမ်ယႂ်ႇ မၢင်မႆႉသူ ထႅင်ႈမႃးၼႆႉ ၶဝ်ၵေႃႈပဵၼ်ပီႈဢသၢၵ်ႈ ၸၢႆးပီႈမီး မီးၼႆႉ ၶဝ်မႃးပီႈလေႃႇလႄႈ မီးထႅင်ႈမီးလေႃႇ။ သဝၼ်းၼႆႉ တီႈၼၼ်ႈၵေႃႈ ပဵၼ်ပီႈဢၸဝ်ႈၼႃႇ မီးတၢင်းသူ ပီႈပုတ်ႉတူၼႆႉၵေႃႈ ၵိင်ႇတၢၼ်ႇသူ ပီႈပဵၼ်သထေးလူင် ၼႆႉႁဝ်းၼွင်ႉလိုၼ်း ဢၼ်ထၢမ်ပီႈလွႆးလွႆး။ ပႃးဢိင်ႇၼေႃႈ ပႃးဢိင်ႇ ပႃးပွၼ်းၼႃႈဝၢႆးဝႃႈ လူတ်ႉယွၵ်ႇမိူဝ်းၼႆႉ ႁႃလူင်းၵမ်းလဵဝ်ၼႆႉၼႃႇ ပႃးဢိင်ႇၼေႃႈ။ ၶႃႈမႃးၵေႃႈ ပဵၼ်ပီႈမႃးလၢတ်ႈၽွႆး တီႈၼႂ်းလိၵ်ႈဢိူၺ်းပီႈ သူပီႈဝႃႈ ၼွင်ႉၵေႃႈႁိုဝ်ဝႃႈ ၼွင်ႉၼွႆႉၼၢင်းဢလၢင်းၵေႃႈႁိုဝ်ဝႃႈ သင်ၸိူဝ်ႉပဵၼ်လႆႈပႆလဵၼ်ႈ ပဵၼ်ၽွမ်ႉၸွမ်း ပီႈႁႃ ပွႆႇ ပၼ်ၵႂႃႇလႆႈၵေႃႈ မီးလွင်ႈတၢင်း မႆႈဢွၵ်ႇသႄႈ ပီႈမႃးၼေႃႈ။ သင်ဝႃႈၼႆတႄႉ ပီႈၸၢႆးၼၼ်ႉ တူၺ်းၵေႃႈပဵၼ်ပီႈယႃႇ လႄႈ လႄႈ ၸိင်ႇသႂ်ႇလမ်လွင်ႈ ပီႈၸၢႆးမႃးၵႃႈလႃႈ လႄႈတႄႉ ပီႈမႃး ပေႃးလႆႈမီးၸေႇသၸႃႇၵေႃႈ တေပဵၼ်ၽွႆႈ ယူႇလူၺ်ႈသင် ပီႈတၢင်းသႂ်ႇတၢင်းၽႃႇၼေႃႈ။ ၼႆႉတႄႉ ၶၢဝ်းသၢင်ႈပီႈဢၸႃႇ လႄႈ လႄႈ ၸိင်ႇသႂ်ႇလမ်လွင်ႈ တီႈသႂ်ႇၸႂ်ႁႃႉ တႃႇယႃႇတူၺ်း တီႈၼႆႈ ၵဵပ်းဝႆႉလႄႈ ၶဝ်ၵေႃႈပဵၼ်ပီႈဢၸႃႇ ဝၼ်းၵမ်းယႃႇ မူႇၼမ်လွင်ႈ ၼႂ်းပီၼမ်ၼေႃႈ။ ယၢမ်းမိူဝ်ႈၽွင်း တေႃႈလဵဝ်ၼႆႉ ၶမ်းၵေႃႈပဵၼ်ပီႈဢၼ်ၼႃႇ သႅင်ၼွင်ႉယိင်းပီႈႁဝ်းၵေႃႈ ႁဝ်းၸႂ်ႁူင်ၸႂ်ဝၢင်း သူးတွင်းပီႈႁဝ်း ၽူႈၽိင်ႈၶႃႈ သူပီႈမွႆး ပေႃးလႆႈမီးၸၵ်းၸႃႇမၼ်း ၼႆၵေႃႈ ၸႂ်ပီႈၸၢႆးသူၸဵဝ်းႁၼ် ၵၼ်တၼ်ႇယႃႇယႃႇ ၽႂ်ၼႆႉ ယိင်ႈထမ်းပီႈၸဝ်ႈပေႃႈၼၼ်ႉ ၵေႃႈၼေႃႈ ၼေႃႈ။ သင်ဝႃႈၵႃႈလႆႈလႄႈ ၸႂ်သႂ်လူင်ၶႃႈ တီႈၶႃႈၶႂ်ႈၸူး ပေႃးလူင်းၸႂ်ၵႄႈ ပီႈၸၢႆးၼင်ႇတႃႇ ပီႈၸၢႆးသင်ႇၵေႃႈ ၵေႃႈပဵၼ်ပီႈၼၢင်းသႅင်လူႇ တီႈယူႇဝၢၼ်ႈ မိူင်းတုၵ်ႉတႃႇလၢတ်ႈမႆႈလႄႈ ၵေႃႈၼင်ႇဢမ်ႇလႆႈလႅင်းသႂ်။ ၼႆၵေႃႈ လႄႈ ၸိင်ႇသႂ်လူင်ၶႃႈ တီႈသူးတွင်းမႄႈ ပႆတေႃႇထွင်ႇလူႇလႄႈ ပေႃးၼႆ ဢေႃႈ ၼႂ်းမိူင်းၸူး ပေႃးလႅင်းသႂ် ဢၼ်ၼႆႉ ၸင်ႇလႆႈ ပေႃးလႆႈမီးၶဝ်လႄႈ ၶဝ်ၵပ်းတၢင်ႇ ၵေႃႈလႆႈတၢင်ႇလႆႈသဝ်းလႆႈတၢင်ႇ။ ၼႆႉတီႈပႃႈလူင်ၸၢႆးလႄႈ ၵႄႈပီႈၸၢႆးၼၼ်ႉတႃႉ ပီႈၸၢႆးသင်ႇၸၢႆးလႄႈ ပီႈၼၢင်းသႅင်လူႇ ၵေႃႈပဵၼ်ပီႈၸၢႆး သႅင်လူႇၼၢင်းဢွၼ်ႇ ပီႈႁဝ်းသူးတွင်း မႅင်ႇသၼ်ႇၼႆႉ ပေႃးလႆႈႁူမ်ႈႁႃ။ မိူဝ်ႈမိူဝ်ႈတႃႇလႄႈ တွၼ်ႈၼၼ်ႉၼႆႉ သူၸဝ်ႈၶႃႈၸဝ်ႈၵေႃႈ တေၵိၼ်ၵေႃႈ တင်းဝၼ်းၼႆႉၵေႃႈ မႂ်းသင်ၵေႃႈ ၸင်ႇလႆႈၸဵပ်းပွၵ်ႈ ဢပဵၼ်ၼႃႈ ၼင်ႈၽႃႇသူဝ်ႇ မင်ႇၵလႃႇ တၼ်ႇယႃႇ ဢေႃႈ ၵေႃႈ ဢိတ်းၵေႃႈ သွင်ၶိုၼ်း တၼ်းၸွမ်းၵၼ် ၵေႃႈၼေႃႈ။ ၸွင်ႇလီၵေႃႈမႆႈ ယႃႇမႃးၼႃႇၶိုၼ်း။ သင်ဝႃႈၵႃႈလႆႈထွင်ႇၵေႃႈ ထွင်ႇၵွၼ်ႇၼႃႇ ပီႈၸၢႆးသင်ႇ ပီႈလီပီႈၼွင်ႉယွင်ႇ ၵေႃႈပဵၼ်ပီႈၼေႃႈ သူၽဝ်ၵဵပ်းလဵင်ႉၵဵင်းမႃး သူပီႈလီၵေႃႈမႃးသႂ်ႇမႃး ၸိုၼ်ႈၸႂ်ႁႅင်းၵၼ်ၼေႃႈ။ ၼႂ်းတီႈၼႂ်းလိၵ်ႈၼႂ်းၸႃႇတိပၢၵ်ႇဝႃႈ ႁိဝထၼထၼေႃး တီႈယူႇသဵၼ်ႈမီးႁွင်ႈ ၼႂ်းလိၵ်ႈၶဝ်ၵေႃႈပဵၼ်ပီႈၼွင်ႉ ၸင်ႇမႃးၶႅၼ်းသူၵၼ် ဢေႃႈ ပွႆးၼႃႈၼႆႉၵေႃႈ ၸင်ႇႁႂ်ႈၶိုၼ်းႁၼ် ၼႂ်းႁဝ်းၶိုၼ်းပီႈသူ မႅင်ႇပၼ်ၼွင်ႉဢဝ်မႃး။ ၶႃႈမႃးၵေႃႈပဵၼ်ပီႈၼႃႈ ၸင်ႇလႆႈၸဵဝ်းလႆႈထွမ်ႇႁူပ်ႉၺႃး ႁႂ်ႈပေႃးလႆႈမၼ်ႈၶေႃးသူၽေႃႇၵွင်ႈ ပီႈသူဝႆႉပၼ်ၼွင်ႉ ၼေႃႈၼွင်ႉၼႆႉၵေႃႈ တေၵွႆႈသူဝႆႉပၼ်ပီႈ သဝ်းၵေႃႈတေၵေႃႉမိူင်း ၵေႃႈၸင်ႇလႆႈၸဵဝ်းလႆႈထွမ်ႇ တေႃႇ ပွႆႇမူၼ်ႈပွႆႇပျေႃႇ ၵၼ်ၵူႈမိူင်းၵူႈမိူင်း ၼႆႉၸင်ႇလႆႈၸဵဝ်းႁၼ်ၵႂႃႇၼေႃႈ ၼေႃႈ။ တူဝ်ၵူၼ်းပႃးတူဝ်ငိုၼ်းၼႃႇသူ။ သင်ဝႃႈၵႃႈလႆႈလႄႈ ၸဵမ်သင်လူင်ၶႃႈ တီႈသုတ်းသေသႂ်ႇ ၶႂ်ႈၵႂႃႇၵႂႃႇ ထွမ်ႇၵႂႃႇထွမ်ႇၵႂႃႇ ငိၼ်းၵေႃႈငိၼ်းဢဝ် ၸီႉၸီႉ ပီႈၶုၼ်ၸီႉလီ ပၼ်ၼၢင်းၶမ်းလူႇ တီႈယူႇမိူင်းသိုဝ်ႈၶမ်းလူင်ၼေႃႈ။ သေ ဢေႃႈ ဢမဵဝ်းသၢင်ႇသဝ်း ထုင်ႉမိူင်းၼွင်ၵၢင်ၼႆႉ သူၵေႃႈမႃးလႄႇႁဝ်း သၺ်ႇၺႃႇၵၼ်ၶႃႈၼေႃႈ ၼေႃႈ။ 400 ၼႆႉတႄႉ ပီႈၼွင်ႉၸိူဝ်းလႄႈ ၸဝ်ႈပဵၼ်သဝ်းၼေႃႈ ၵႃႈၸႅမ်ႈပီႈၼွင်ႉၶဝ် လုၵ်ႈတီႈယူႇဝဵင်းသိုၵ်းၶဝ်ၵေႃႈ ပဵၼ်ပီႈသၢဝ် ၼႂ်းၶၢဝ်းၼၼ်ႉ ပီႈတေသိုဝ်ႉမၢင်ၵၼ်ၼႃႇ လုၵ်ႈဢွၼ်ႇဝၼ်းမိူဝ်ႈၼႆႉၵႂႃႇၼႃႇ ယႃႇႁႂ်ႈမီးလွင်ႈတၢင်းလွင်ႈၶိုၼ်ႈၼႃႇ ၽႂ်ဝတ်းပူႇဝၢင်းၵေႃႈ ၼၢဝ်သႃႇမီးဢဝ်သင်မႃးၼေႃႈ။ ၼႂ်းၵႂၢမ်းၼၼ်ႉ ၸိုင်သႅၼ်ၼုမ်ႇၶႃႈ သူဝႆႉၽၢၵ်ႇယိုၼ်ႈဝၢင်းပၼ် ဢၼ်ၼႆႉ ၸင်ႇႁႂ်ႈပေႃးလႆႈမိူၼ်ၶူဝ်းသိုပ်ႇလႆႈၵွင်ႈ ပေႃးၼွင်ႉယိင်းယၢင်ႈဢၢမ်း မႅင်ႇပီႈဝၢႆးၼႃႇ ပီႈပီႈဝၢႆး။ ၵမ်းၼႆႉ လဵၼ်ႈၼႃႇ ၸိင်ႇသႂ်ႇၼွင်ႉၶႃႈ တေၶိုၼ်းၶႆႈၵႂႃႇ တွၼ်ႈတႃႇပီႈၸၢႆးမွင်ဢုင်း ၵေႃႈပဵၼ်ပီႈၼႆၶႃႈ ၸႂ်မႃးၶႅၼ်းသူးယဵၼ်သူး မႅင်ႇပၼ်လိူၵ်ႈယိင်း။ သႃႇယႃႇ ပီႈႁဝ်းလဵၼ်ႈထုင်ႉမိူင်းၸိုင်ႈတႆး ၼႂ်းဝႆႉပီႈၸၢႆး ပီႈမႃးသၢင်ႇသႃႇ ထုင်ႉမိူင်းၸိုင်ႈတႆး ၼႃႇမႄႈ ပေႃႈမႄႈမႅၼ်ႈ ၶုၼ်ပီႈဝႃႈ မီးဝႆႉ 7 ပီ မီးဝႆႉ 7 ပီ ဢဝ်ၼႆပီႈဝႃႈၼေႃႈ။ ၼႆႉတႄႉ ပီႈၵၼ်လူး ပီ 6 ပီပၢႆပၢႆ ပီ 6 ပီပၢႆပၢႆ 7 ပီ တဵမ်တဵမ် ၶဝ်ၵေႃႈပဵၼ်ပီႈ ၸဝ်ႈပႆႇလႆႈမီးသေၸိုဝ်ႈဢီႈသင် မႃးၶဝ်ၵေႃႈပဵၼ်ပီႈ ၼွင်ႉပႆႇယုင်ႈ သူပီႈမႃးယိူဝ်ႈၵိုင်ႇၵႃႈၵၼ်ၼေႃႈ။ ၼႆႉၵေႃႈလႄႈ ၸိင်ႇသႅင်ၼုမ်ႇၼၢင်းဢွၼ်ႇ ပီႈသူပၼ် ဢၼ်ၼႆႉၶဝ်ၵေႃႈပဵၼ်ပီႈသၢဝ် ၸင်ႇႁႂ်ႈပေႃးလႆႈတဵဝ်း တေႃႇထူပ်းမၼ်းယႃႇၼေႃႈ ပီႈမၼ်းယႃႇ။ ၼႆႉတႄႉ ၶဝ်သင်ႇပီႈတင်းသဵင်ႈ ဢၼ်ၼၼ်ႉၸိုင် သႅင်ၼုမ်ႇၼၢင်းဢွၼ်ႇ ပီႈသူမၢင်ၵၼ်လႃႈ လႄႈ ပႃးၵၼ်လႆႈၼိုင်ႈပႃးလႄႈ ဢေႃႈ ၼွင်ႉယိင်းပီႈပေႃႈတႃႇလီၶႃႈ။ ၶႃႈမႃးၵေႃႈပဵၼ်ပီႈၸႂ်တႆးၼႃႇမႃး ၼွင်ႉယိင်းပီႈတွင်းၵႆၶိုၼ်းတႄႉ ဢေႃႈ ပီႈတင်းသဵင်ႈၼႃႇ ၸၢင်ႈပႆတွင်းၶေႃႈလွင်ႈလႅၼ်ၵႃႈ ၵႃႈၸိုင်ႁႂ်ႈၸႂ်သေ တွႆႇၼႂ်းႁေႃလွင်ႈတီႈလိၵ်ႈၵိုတ်းသဵင်ႈပၼ်ၼႃႇ။ ပီႈၼွင်ႉၵေႃႈ လႆႈမႃးပၼ်ႁႅင်းၶဝ် ၶဝ်ၼႆႉၼႆႉ ၵဵပ်းတွၼ်ႈတႃႇတၢင်းၼွၵ်ႈတၢင်းလင်ၼႆႉၵေႃႈ ပီႈၼၢင်းယွတ်ႈၼုမ်ႇၶဝ် ပီႈၼၢင်းသၢမ်ၶမ်းၶဝ် ပီႈၸၢႆးၶိူဝ်းသုင်ၶဝ်ၵေႃႈ တိုၵ်ႉၵိုတ်းဝႆႉၼႆၶႃႈၼေႃႈ။ ဢေႃႈၶႃႈ ၶဝ်ယိင်းသဵင်ၼုမ်ႇၵေႃႈ ဢၼ်လႆႈမႃးပၼ်သူးဝႆႉၼႆႉၼႆႉ ယႃႇပေတႅမ်ႇၼွႆႉမွင်ၸႂ်ၶႃႈ။ ပေႃးၵမ်းမႃး ၶဝ်ယိင်းသဵင်ၼုမ်ႇ တေၶိုၼ်းႁဵတ်းပၼ်ထႅင်ႈယူႇၶႃႈ။ မႂ်ႇသုင်ႁႂ်ႈႁၢၼ်ႉၸႂ်သေၵမ်းၶႃႈ။